မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 6 လွင်ႈ 3 ၶမ်ႈ တူၵ်းမႅၼ်ႈဝၼ်းထီႉ 14 လိူၼ်မေႇ ပီ 2025 ၶႃႈ ၸၢႆးမဵဝ်း တေမႃးႁၢႆးငၢၼ်းၼႄ ႁူဝ်ၶၢဝ်ႇဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ သိုၵ်းမၢၼ်ႈႁၢင်ႈႁႅၼ်း တေပိုတ်ႇၶိုၼ်းဝၢင်းႁိူဝ်းမိၼ်ဝဵင်းလႃႈသဵဝ်ႈ။ ပျီႇတူႉၸိတ်ႉပဢူဝ်း PNO တင်းၸုမ်းသိုၵ်းလုၵ်ႉၽိုၼ်ႉ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းယွင်ႁူၺ်ႈ။ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇ တီႈဝဵင်းၼွင်ၶဵဝ်ထႅင်ႈ။ ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းထီႉ 22 လိူၼ်မေႇ ပီ 2025 ၼႆႉ သိုၵ်းမၢၼ်ႈ မူၼ်ႉမႄးၶိုၼ်းသဵၼ်ႈတၢင်းလႅၼ်ႈႁိူဝ်းမိၼ် တီႈဝၢင်းႁိူဝ်းမိၼ်ဝဵင်းလႃႈသဵဝ်ႈသေ တေဢၢၼ်းပိုတ်ႇၶိုၼ်းၼႆၶႃႈ။ ၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈဝဵင်းလႃႈသဵဝ်ႈ လၢတ်ႈတီႈႁဝ်းၶႃႈဝႃႈ မိူဝ်ႈလဵဝ် သိုၵ်းမၢၼ်ႈမႄးၸၼ်သဵၼ်ႈတၢင်းမၼ်း ယွၼ်ႉဝႃႈယူႇၼွၵ်ႈဝၢင်းႁိူဝ်းမိၼ်သေ တူၺ်းၵႂႃႇၼႆ လႆႈႁၼ်သဵၼ်ႈၽိူၵ်ႇၶၢဝ်ဝႆႉ။ ၵူၺ်းၵႃႈ ဢၼ်ပဵၼ်ႁူင်းႁေႃၼႂ်းဝၢင်းမၼ်းတႄႉ ပႆႇႁၼ်သိုၵ်းမၢၼ်ႈၶဝ်မႄးၼႆၶႃႈ။ ၵူၺ်းၵႃႈ ၵူၼ်းမိူင်းၵမ်ႈၽွင်ႈၵေႃႈ ႁၼ်ထိုင်ဝႃႈ တႃႇသိုၵ်းမၢၼ်ႈတေပိုတ်ႇၶိုၼ်း ပဵၼ်တၢင်းၵၢၼ်လႆႈတႄႉ လႅပ်ႈတေႁိုင်။ မိူဝ်ႈလဵဝ် ပဵၼ်ၽွင်းတိုၵ်ႉမႄးၶိုၼ်းၵူၺ်း။ မၢင်ၸိူဝ်းသမ်ႉ ပေႃးတၢင်ႇၶၢႆလၢၵ်ႈမၢတ်ႈမၼ်း ၼိူဝ်ဢွၼ်ႇလၢႆး။ ၵမ်ႈၽွင်ႈၵေႃႈဝႃႈ လွင်ႈၼႆႉ ပဵၼ်ဢၼ်လႅၼ်ၵၼ်ၵူၺ်း။ မိူၼ်တင်းၵူၼ်းမိူင်းလႃႈသဵဝ်ႈၵူၺ်းဢမ်ႇၵႃး ၵူၼ်းမိူင်းတႆးပွတ်းႁွင်ႇၵမ်ႈၼမ် ၺႃးလႅၼ်မႃးယဝ်ႉလၢႆပွၵ်ႈ။ ပေႃးသိုဝ်ႉလၢၵ်ႈမၢတ်ႈ ၸၢႆႇငိုၼ်းယဝ်ႉၵေႃႈ ၵူၼ်းၶၢႆမၼ်းၵေႃႈ ဢိုတ်းၾူၼ်းပႅတ်ႈ။ ၵွပ်ႈၼၼ် ယႃႇလႃႈလီယုမ်ႇၼိူဝ်ဢွၼ်ႇလၢႆး။ ပေႃးဝၢင်းႁိူဝ်းမိၼ်ပိုတ်ႇတႄႉ ၾၢႆႇၸဝ်ႈၼႃႈတီႈၶဝ် လႅပ်ႈတေပိုၼ်ၽၢဝ်ႇပဵၼ်တၢင်းၵၢၼ်ယူႇၼႆၶႃႈ။ ၶႃႈ ၸွမ်းၼင်ႇၶေႃႈမုၼ်း ဝၢင်းႁိူဝ်းမိၼ်ၼႆႉ တီႈဝဵင်းလႃႈသဵဝ်ႈ လႆႈလူႉၵႂႃႇ မိူဝ်ႈပၢင်တိုၵ်းပၢင်ယၢၼ်ႇသိုၵ်း 1027 ၼၼ်ႉသေ လႆႈပိၵ်ႉဢိုတ်း ၽွင်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝဵင်းလႃႈသဵဝ်ႈ။ ဝၢႆးၼၼ်ႉ ဢမ်ႇမူၼ်ႉမႄးသင်သေ ပွႆႇႁၢမ်းပႅတ်ႈ။ ဝၢႆးလင် မိူင်းၶႄႇၸွႆႈထႅမ်ပၼ်သေ သိုၵ်းမၢၼ်ႈလႆႈၵုမ်းၵမ်ၶိုၼ်းဝဵင်းလႃႈသဵဝ်ႈယဝ်ႉ ၸင်ႇတေမူၼ်ႉမႄးမႃးၼႆၶႃႈ။ ၶႃႈ ၶၢဝ်ႇၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၽူၺ်းၼုမ်ႇ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈၾၢႆႇတႆးၶႃႈဢေႃႈ။ ဢေႃႈၶႃႈ ၵွၼ်ႇႁဝ်းၶႃႈ ပႆၵႂႃႇထႅင်ႈၶၢဝ်ႇႁူဝ်ၼိုင်ႈၼႆႉ ႁဝ်းၶႃႈမႃးယဵမ်ႈတူၺ်း ပွင်ႇၵႂၢမ်းပၼ်တၢင်းႁူႉ ထုၵ်ႇလီၾၢင်ႉပၢႆးယူႇလီ ၽွင်းၶၢဝ်းမႆႈၼႆႉ ၸိူင်ႉႁိုဝ်ၼႆၶႃႈဢေႃႈ။ မႃးတူၺ်းၸွမ်းၵၼ်ၶႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ ယၢမ်းလဵဝ် ႁွတ်ႈထိုင်ၶၢဝ်းႁႅင်ႈၶၢဝ်းမႆႈမႃးယဝ်ႉလႄႈ လိူဝ်သေဢၼ်ႁဝ်းၶႃႈတေလႆႈၾၢင်ႉလွင်ႈၽိုၼ်းလွင်ႈၾႆးယဝ်ႉ ႁဝ်းၶႃႈယင်းထုၵ်ႇလီၾၢင်ႉပႃးလွင်ႈပၢႆးယူႇလီၸိူဝ်းၼႆႉ။ ၶၢဝ်းမႆႈၼႆႉ လႅတ်ႇမႆႈႁႅင်းၼႃႇလႄႈ ပေႃးတေဢွၵ်ႇႁိူၼ်း ဢမ်ႇတိုဝ်းၵုပ်း ဢမ်ႇတိုဝ်းမၢၵ်ႇႁူဝ် ဢမ်ႇၵၢင်ႈၸွင်ႈႁႄႉလႅတ်ႇၼႆၸိုင် တေၸၢင်ႈပဵၼ်ၼႃႈၽႃႈ ၼႃႈလမ် ၼိူဝ်ႉမၢၼ်ႈလႅတ်ႇယဝ်ႉ ယင်းၸၢင်ႈတုမ်ႉတိူဝ်ႉပႃးပၢႆးယူႇလီထႅင်ႈလူးၵွၼ်ႇၼႆၶႃႈဢေႃႈ။ တၢင်းပဵၼ်ဢၼ်မႃးၸွမ်းၶၢဝ်းမႆႈၼႆႉ မီးတင်းၼမ်တင်းလၢႆ မိူၼ်ၼင်ႇ တၢင်းပဵၼ်ၽိဝ်ၼိူဝ်ႉၼင်ႁႅင်ႈ ပဵၼ်လူမ်း ၵိၼ်ၽိတ်း တွင်ႉၵႂႃႇတွင်ႉႁႄႈ တၢင်းပဵၼ်ၼိူဝ်ႉလိူင်တပ်းၵႂ်ႈ တၢင်းပဵၼ်မႃမႃႈမႃယွင်ႇ ၸဵမ်ၸိူဝ်းၼႆႉ။ တၢင်းပဵၼ်မၢၼ်ႈလႅတ်ႇၼႆႉ ပေႃးတၢၵ်ႇလႅတ်ႇမႆႈႁႅင်းလိူဝ်ၸိုင် ၽိဝ်ၼိူဝ်ႉတေၶူမ်း ၸဵပ်းၸဵပ်းသႅပ်ႇသႅပ်ႇ ၽိဝ်ၼိူဝ်ႉတေလႅင် ပေႃးပဵၼ်ႁႅင်းၸိုင် ထုၵ်ႇလီၵႂႃႇႁႃမေႃယႃ။ ဢၼ်ၵႆႉပဵၼ်ထႅင်ႈဢၼ်ၼိုင်ႈၵေႃႈ ပဵၼ်လူမ်း။ ပဵၼ်လူမ်းၼႆႉ လႅပ်ႈတေဢမ်ႇႁၢဝ်ႈႁႅင်းၼႆသေတႃႉ မီးၵူၼ်းတၢႆယွၼ်ႉမၼ်းၵူႈပီ။ တၢင်းပဵၼ်ၼႆႉ ပဵၼ်ယွၼ်ႉလႆႈႁပ်ႉဢၢႆလႅတ်ႇမႆႈႁႅင်းပူၼ်ႉတီႈ မိူၼ်ၼင်ႇႁဵတ်းၵၢၼ်တၢၵ်ႇလႅတ်ႇႁိုင်ပူၼ်ႉတီႈ ၽႃႇႁၢင်ႈတၢင်းပဵၼ်ၼႆႉသမ်ႉ တူဝ်ႁွၼ်ႉတူဝ်မႆႈ ႁိူဝ်ႇဢမ်ႇဢွၵ်ႇ တွင်ႉမႆႈၼမ်ႉယူႇတႃႇသေႇ ႁူဝ်ၸဵပ်း ႁူဝ်မဝ်း တွင်ႉၶူၼ်ႉ ထူၺ်ႈၸႂ်ဝႆး တႃမူဝ်း ၸိူဝ်းၼႆႉ။ ၽွင်းၶၢဝ်းမႆႈၸိူင်ႉၼႆ ၶဝ်ႈၽၵ်းတၢင်းၵိၼ်ၵေႃႈ ဢမ်ႇဝႆႉလႆႈႁိုင် ၸၢင်ႈမဵၼ်သူမ်ႈမဵၼ်လူမ်းလႆႈငၢႆႈလႄႈ ၸၢင်ႈပဵၼ်တၢင်းပဵၼ်ၵိၼ်ၽိတ်း။ ပေႃးၵိၼ်ၽိတ်းၼႆၸိုင် ၽႃႇႁၢင်ႈတၢင်းပဵၼ်ၼႆႉ တေပဵၼ်လူမ်းၼၢဝ် တွင်ႉၸဵပ်း တွင်ႉၶူၼ်ႉ ၶႆႈႁၢၵ်ႇ တွင်ႉၵႂႃႇ မၢင်ပွၵ်ႈၵေႃႈ ပဵၼ်ပႃးႁူဝ်မဝ်း ႁူဝ်ၸဵပ်း ၸဵပ်းၸွမ်းၼိူဝ်ႉၸွမ်းတူဝ် ၸိူဝ်းၼႆႉ။ တၢင်းပဵၼ်ၼိူဝ်ႉလိူင်တပ်းၵႆႈၼႆႉ တိတ်းၸပ်းၵၼ်ငၢႆႈ။ တၢင်းပဵၼ်ၼႆႉ မႃးၸွမ်းၼမ်ႉၵိၼ် ၼမ်ႉႁိူဝ်ႇ ၼမ်ႉလၢႆး ၵိၼ်ၶဝ်ႈၵိၼ်ၼမ်ႉၸွမ်းၵၼ်ၵေႃႈ ယင်းၸၢင်ႈတိတ်းၸပ်းၵၼ်လႆႈ။ ၽႃႇႁၢင်ႈတၢင်းပဵၼ်ၵေႃႈ တေမီးလူမ်းၼၢဝ် ၸဵပ်းၸွမ်းၼိူဝ်ႉၸွမ်းတူဝ် တွင်ႉၶူၼ်ႉ ၶႆႈႁၢၵ်ႇ တူဝ်လိူင် တႃလိူင် မၢင်ၵေႃႉတေၶူမ်းၸွမ်းၽိဝ်ၼင်ၸိူဝ်းၼႆႉၼႆၶႃႈ။ ၵူၼ်းၸိူဝ်းဢၼ်ၸၢင်ႈပဵၼ်တၢင်းပဵၼ်ၸိူဝ်းၼႆႉ ၼမ်လိူဝ်ပိူၼ်ႈသမ်ႉ မိူၼ်ၼင်ႇ ၵူၼ်းထဝ်ႈ လုၵ်ႈဢွၼ်ႇ ၵူၼ်းၶၢၼ်တႃၼွၼ်း ၵူၼ်းမဝ်းၼမ်ႉသုရႃႇ ၵူၼ်းဢၼ်ႁဵတ်းၵၢၼ်ၼႂ်းလႅတ်ႇ မီးႁိူဝ်ႇတႃႇသေႇ ၵူၼ်းလဵၼ်ႈႁႅင်း ၵူၼ်းပီးႁႅင်း ၵူၼ်းမီးတၢင်းပဵၼ်ႁူဝ်ၸႂ်လႄႈ ၵူၼ်းမီးတၢင်းပဵၼ်လိူတ်ႈသုင်ၸိူဝ်းၼႆႉ မီးတိုဝ်ႉတၢင်းၸၢင်ႈပဵၼ်လိူဝ်ၵူၼ်းၵူႈၸိူဝ်ႉၸိူဝ်ႉၼႆၶႃႈဢေႃႈ။ ဢေႃႈၶႃႈ တႄႇႁူဝ်လိူၼ်မေႇၼႆႉမႃး ၸုမ်းသိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း ၸႂ်ႉၶိူင်ႈၵွင်ႈလူင် ပိုတ်းယိုဝ်းၶဝ်ႈၼႂ်းဝၢၼ်ႈၼမ်ႉဢုၼ်ႇလႄႈ ယွင်ႇလေးပိၼ်ႇ ၸႄႈဝဵင်းယွင်ႁူၺ်ႈလႄႈ ပၢင်တိုၵ်းသိုပ်ႇပဵၼ်ႁၢဝ်ႈႁႅင်းၼႆၶႃႈ။ ၵဵဝ်ႇလွင်ႈၼႆႉ ၽူႈၶၢၼ်ပၢၵ်ႇပျီႇတူႉၸိတ်ႉပဢူဝ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ယၢမ်းလဵဝ် တီႈတၢင်းၸၢမ်ၵႃးၼႆႉ ပဵၼ်ပၢင်တိုၵ်းၵၼ်ဝႆႉ။ ၽၢႆႇတၢင်းဝၢၼ်ႈၼမ်ႉဢုၼ်ႇလႄႈ ၺွင်ႇလေးပိၼ်ႇ သမ်ႉ PDF တင်း PNO ၵေႃႈ ပဵၼ်ပၢင်တိုၵ်းၵၼ်ၼႆၶႃႈ။ ၶၢဝ်းတၢင်းဝူင်ႈလဵဝ်ၵူၺ်း သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈၼႂ်းပိုၼ်ႉတီႈႁၢဝ်ႈႁႅင်း။ ယၢမ်းလဵဝ်သမ်ႉ ပွႆႇမၢၵ်ႇသႂ်ႇ တီႈဝၢၼ်ႈၼမ်ႉဢုၼ်ႇထႅင်ႈ။ ပၢင်တိုၵ်းၵၼ်ပႃးၼမ် ပဵၼ်ၸွမ်းပိုၼ်ႉတီႈၵူၼ်းပၢႆႈၽေးၶဝ်ယူႇသဝ်းဝႆႉၸိူဝ်းၼၼ်ႉ။ ၵူၼ်းၼႂ်းပိုၼ်ႉတီႈၶဝ်တႄႉ လၢတ်ႈဝႃႈ ယၢမ်းလဵဝ် ပၢင်တိုၵ်းပဵၼ်ဝႆႉလႄႈ ၵူၼ်းဝၢၼ်ႈဢွၼ်ၵၼ်ပၢႆႈ ယွၼ်ႉဝႃႈ ၵူၼ်းဝၢၼ်ႈၶဝ် လႆႈၵူဝ်လၢႆၽၢႆႇၼႆၶႃႈ။ မိူၼ်ၼင်ႇ ၽၢႆႇၸုမ်း PNO ၵေႃႈလႆႈၵူဝ်၊ ၽၢႆႇတၢင်းၸုမ်းသိုၵ်းမၢၼ်ႈၵေႃႈလႆႈၵူဝ်ၼႆၶႃႈ။ ၶႃႈ ပူၼ်ႉမႃးၼႂ်းဝၼ်းထီႉ 9 လိူၼ်မေႇၼႆႉ ၸုမ်းပျီႇတူႉၸိတ်ႉ ဢဵၼ်ႁႅင်း 200 ၵေႃႉ ၶဝ်ႈၼႂ်းဝၢၼ်ႈၸၢင်ႉ ၽဝ်ႁိူၼ်းၵူၼ်းမိူင်းပိုၼ်ႉတီႈ 20 လင် ယွၼ်ႉသိုၵ်းမၢၼ်ႈတင်း PNO ယိုဝ်းမၢၵ်ႇလူင်သႂ်ႇၸွမ်းဝၢၼ်ႈတိၵ်းတိၵ်းလႄႈ ၵူၼ်းဝၢၼ်ႈၶဝ်တႄႉ ၵူဝ်ပဵၼ်ပၢင်တိုၵ်း ယၢမ်းလဵဝ် ဢွၼ်ၵၼ်ပၢႆႈၵႂႃႇသွၼ်ႈယူႇဝႆႉ တၢင်ႇတီႈတၢင်ႇဝဵင်း ၸွမ်းပီႈၼွင်ႉၽႂ်မၼ်းၼႆၶႃႈ။ ၶႃႈ ၶၢဝ်ႇၼႆႉ ၽူႈသိုဝ်ႇၶၢဝ်ႇၶႃႈ ယိင်းသဵဝ်ႈၶၢဝ် တႅမ်ႈတၢင်ႇဝႆႉတီႈဝႅပ်ႉသၢႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈၽၢႆႇတႆးၶဝ်။ သိုပ်ႇၼႆႉ ႁဝ်းၶႃႈမႃးယဵမ်ႈတူၺ်း လွၵ်းလၢႆးလုမ်းလႃးပၢႆးယူႇလီ တႃႇၵၢင်ႉယၢၼ်တၢင်းပဵၼ်ၽွင်းၶၢဝ်းမႆႈ ၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ယွၼ်ႉၼၼ် ၽွင်းၶၢဝ်းမႆႈၼႆႉ ၼင်ႇႁိုဝ်ႁဝ်းၶႃႈတေၵၢင်ႉယၢၼ်တၢင်းပဵၼ်ၸိူဝ်းၼႆႉၵေႃႈ မီးလၢႆးႁႄႉၵင်ႈယူႇလၢႆလၢႆး မိူၼ်ၼင်ႇ ႁၢမ်ႈဢွၵ်ႇၼွၵ်ႈႁိူၼ်းၽွင်းလႅတ်ႇမႆႈႁႅင်း ၶၢဝ်းၵၢင်ဝၼ်း 11 မူင်း ထိုင်ဝၢႆးဝၼ်း 3 မူင်း။ သင်ဢွၵ်ႇၼွၵ်ႈႁိူၼ်းၵေႃႈ ၼုင်ႈသိူဝ်ႈၶႅၼ်ယၢဝ်း တိုဝ်းမၢၵ်ႇႁူဝ် တိုဝ်းၵုပ်း ၵၢင်ႈၸွင်ႈတႃႇသေႇ။ ႁၢမ်ႈၼုင်ႈသိူဝ်ႈသီလမ် ဢၼ်မေႃလုတ်ႇဢဝ်ႁႅင်းမႆႈလႅတ်ႇ။ ၵိၼ်ၼမ်ႉပၼ်ၼမ်ၼမ်။ ႁၢမ်ႈၵိၼ်တၢင်းၵိၼ်ၸွမ်းၶၢင်ႈတၢင်း ဢၼ်ဢမ်ႇမူတ်းသႂ်။ ပေႃးတေၵိၼ်တၢင်းၵိၼ် တေယိပ်းတၢဝ်းသင်ၵေႃႈ လၢင်ႉမိုဝ်းတႃႇသေႇ။ ၼႂ်းႁွင်ႈၼႂ်းႁိူၼ်းၵေႃႈ ႁႂ်ႈမီးလွင်ႈမူတ်းသႂ်။ ၵိၼ်ပၼ်မၢၵ်ႇမႆႉ ဢၼ်မီးထၢတ်ႈၵတ်းၼမ်ၼမ် ၸိူဝ်းၼႆႉၸိုင် ႁဝ်းၶႃႈတေၸၢင်ႈႁႄႉၵင်ႈလႆႈ တၢင်းပဵၼ်ၽွင်းၶၢဝ်းမႆႈၼႆႉ ၼႆၶႃႈဢေႃႈ။ တၢင်းၵိၼ်လႄႈမၢၵ်ႇမႆႉ ဢၼ်ႁဝ်းၶႃႈထုၵ်ႇလီၵိၼ်ပၼ် ၽွင်းၶၢဝ်းမႆႈၼႆႉသမ်ႉ မိူၼ်ၼင်ႇ တႅင်ၸိင်။ တႅင်ၸိင်ၼႆႉ မီးထၢတ်ႈၼမ်ႉၼမ်ႁႅင်းလႄႈ ပေႃးႁဝ်းၶႃႈၵိၼ်ပၼ်တႅင်ၸိင်ၼႆ တေၽိူမ်ႉပၼ်ထၢတ်ႈၵတ်းၼႂ်းတူဝ်ၵူၼ်းႁဝ်း ယဝ်ႉၵေႃႈ ထုၵ်ႇမႅၼ်ႈၸွမ်းၽွင်းၶၢဝ်းမႆႈၼႆႉ။ ထႅင်ႈဢၼ်ၼိုင်ႈၵေႃႈ တႅင်တဝ်ႈ။ တႅင်တဝ်ႈၵေႃႈ ပဵၼ်မၢၵ်ႇမႆႉမဵဝ်းဢၼ်မီးထၢတ်ႈၼမ်ႉၼမ် ၽိူမ်ႉပၼ်ထၢတ်ႈၵတ်းၼႂ်းတူဝ်ၵူၼ်းႁဝ်းသေဢမ်ႇၵႃး ၸွႆႈပၼ်ပႃးသႅဝ်းၽိဝ်ၼိူဝ်ႉၼင် ဢၼ်ၺႃးလႅတ်ႇၽတ်ႉၸိူဝ်းၼႆႉထႅင်ႈ။ ထႅင်ႈဢၼ်ၼိုင်ႈၵေႃႈ ၼူမ်းသူမ်ႈတဵင်ႇၶျိၼ်ႇ။ ၼူမ်းသူမ်ႈၼႆႉ သင်ႁဝ်းၶႃႈၵိၼ်ပၼ်ၶၢဝ်းမႆႈၼႆႉၼႆၸိုင် တေၸွႆႈပၼ်ႁႂ်ႈႁဝ်းႁၢႆႁိူဝ်ႉ။ ၼႂ်းၼူမ်းသူမ်ႈၼႆႉ မီးပႃးထၢတ်ႈပရူဝ်ႇတိၼ်းလႄႈ တေၸွႆႈႁႂ်ႈႁဝ်းမီးလူမ်းတွင်ႉမႆႈၶဝ်ႈ။ ယွၼ်ႉထၢတ်ႈပရူဝ်ႇတိၼ်းၼမ်လိူဝ်ထၢတ်ႈၶႆမၼ်းလႄႈ တေၸွႆႈပႃးၼႂ်းတွၼ်ႈၵၢၼ်ယွႆႈတၢင်းၵိၼ်ၼႂ်းတူဝ်ၵူၼ်းႁဝ်းၸိူဝ်းၼႆႉၼႆၶႃႈ။ လိုၼ်းသုတ်းၵေႃႈပဵၼ်မၢၵ်ႇၸွၵ်း။ မၢၵ်ႇၸွၵ်းၼႆႉ မီးပႃးထၢတ်ႈပူဝ်ႇတႅတ်ႉသီႇယမ်ႇၼမ်လႄႈ တေၸွႆႈပၼ်လွင်ႈဢၼ်ႁဝ်းၶႃႈဢွၵ်ႇႁိူဝ်ႇၼမ်ႁႅင်း။ မၢၵ်ႇၸွၵ်းၼႆႉ မီးထၢတ်ႈၼမ်ႉမွၵ်ႈ 80% လႄႈ တေၸွႆႈထႅမ်လွင်ႈၵႆႉပဵၼ်ၶႆႈပဵၼ်ၼၢဝ် ၽွင်းၶၢဝ်းမႆႈၼႆႉၼႆၶႃႈဢေႃႈ။ ၶေႃႈမုၼ်းၸိူဝ်းၼႆႉ ႁဝ်းၶႃႈၵဵပ်းႁွမ်မႃးၼႂ်းဝႅပ်ႉသၢႆႉ တႃႇပၢႆးယူႇလီလၢႆၼႃႈသေ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ၼႂ်းဝၼ်းထီႉ 13 လိူၼ်မေႇ ပီ 2025 ယၢမ်းတၢမ်းၶမ်ႈ 9 မူင်းၶိုင်ႈ ယၢမ်းၵၢင်ၶမ်ႈ 9 မူင်းၶိုင်ႈ သိုၵ်းမၢၼ်ႈဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇ ၼႂ်းၵၢင်ဝဵင်းၼွင်ၶဵဝ် ပွၵ်ႉၵၢတ်ႇ တိူဝ်ႉၺႃးႁိူၼ်းယေးၵူၼ်းမိူင်းလူႉၵွႆၼႆၶႃႈ။ ၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈဝဵင်းၼွင်ၶဵဝ် လၢတ်ႈတီႈႁဝ်းၶႃႈဝႃႈ ၸွမ်းၼင်ႇတီႈပွၵ်ႉၵၢတ်ႇၸိူဝ်းၼႆႉ မၼ်းပဵၼ်ဢွင်ႈတီႈသိုၵ်းတဢၢင်းၶဝ်ယူႇသဝ်းဝႆႉၸူဝ်ႈၵႅပ်ႉ ပဵၼ်ဢွင်ႈတီႈဢၼ်မီးလုမ်းၵဝ်ႇၸိူဝ်းၼႆႉၼမ်ၼႆၶႃႈ။ ၽၢႆႇႁွင်ႈၵၢၼ်ပိုၼ်ၽၢဝ်ႇသိုၵ်းတဢၢင်း TNLA ၶဝ်ပိုၼ်ၽၢဝ်ႇဢွၵ်ႇဝႆႉဝႃႈ ယွၼ်ႉသိုၵ်းမၢၼ်ႈမႃးပွႆႇမၢၵ်ႇၵႂႃႇသေ ႁိူၼ်းၵူၼ်းလူႉၵွႆၵႂႃႇၸဵတ်းလင်။ ၶမ်ႈဝႃးၵူၺ်းၼင်ႇၵဝ်ႇ မွၵ်ႈ 12 မူင်းၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ တီႈႁိမ်းသူၺ်ႇလဵၵ်ႉပျႃႇ ဝဵင်းမိူင်းၵုတ်ႈထႅင်ႈ။ လွင်ႈလူႉသုမ်းလႄႈ လွင်ႈလူႉတၢႆမၢတ်ႇၸဵပ်းတႄႉ ပႆႇလႆႈႁူႉတႅတ်ႈတေႃး။ ၶႃႈ ပေႃးမႃးတူၺ်းၼႂ်းၸႄႈဝဵင်းၼွင်ၶဵဝ်ၼႆႉ တိုၵ်ႉလႆႈငိၼ်းသဵင်ၵွင်ႈသဵင်မၢၵ်ႇယူႇၵူႈဝၼ်း။ သိုၵ်းတင်းသွင်ၸုမ်းၼႆႉၵေႃႈ ပိုၼ်ၽၢဝ်ႇၵိုတ်းတိုၵ်းၸူဝ်ႈၶၢဝ်းသေတႃႉ တိုၵ်ႉပိုတ်းယိုဝ်းၵၼ်ပႆႇယဵၼ်။ ၽွင်းပၢင်တိုၵ်းၼႆႉ သိုၵ်းမၢၼ်ႈၸႂ်ႉၶိူင်ႈၵွင်ႈလူင် ၶိူင်ႈတရူၼ်း ႁိူဝ်းမိၼ်ၸိူဝ်းၼႆႉ ၸွႆႈထႅမ်ပႃး။ ၶႃႈ မိူၼ်ၼၼ်ၼင်ႇၵဝ်ႇ ပူၼ်ႉမႃးမိူဝ်ႈဝၼ်းထီႉ 12 ၼႆႉၵေႃႈ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇတီႈမၢၼ်ႈတူင်ႈလႄႈ ဝဵင်းမိူင်းငေႃႉသေ ႁဵတ်းႁႂ်ႈၵူၼ်းမိူင်းလူႉတၢႆၵႂႃႇၼိုင်ႈၵေႃႉ မၢတ်ႇၸဵပ်းသၢမ်ၵေႃႉ ႁိူၼ်းၵူၼ်းမိူင်းၵေႃႈ လူႉၵွႆၵႂႃႇ 27 လင်ၼႆၶႃႈ။ ၶႃႈ ၶၢဝ်ႇၼႆႉ ၽူႈသိုဝ်ႇၶၢဝ်ႇၶႃႈ ၽူၺ်းၼုမ်ႇ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉ ၽၢႆႇတႆးႁဝ်းၶႃႈဢေႃႈ။ ဢေႃႈၶႃႈ ၶၢဝ်ႇမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ Facebook Page Shan News တီႈ YouTube တင်း Telegram ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။